ၵူၼ်းမိူင်းၼၢႆးၵိၼ်းၸႂ် ၵွပ်ႈသိုၵ်းမၢၼ်ႈဢမ်ႇႁႂ်ႈတေႃႉသူင်ႇၶဝ်ႈသၢၼ်ၵႂႃႇတၢင်းတူၼ်ႈတီး။ ဝၢၼ်ႈမိူင်းၵေႃႈလူႉ ၾိင်ႈၾႃႉရႃႇသီႇၵေႃႈ ပိူင်လၢၵ်ႇမႃးႁႅင်းလႄႈ ၸိူဝ်းလႆႈပိုင်ႈၵၢၼ်ၽုၵ်ႇသွမ်ႈသေ လဵင်ႉလူၼႃႈႁိူၼ်းယူႇၵူႈပီပီၼၼ်ႉ ပီ 2025 ၼႆႉ ၵိၼ်းၸႂ်တႄႉတႄႉ။ မိူၼ်ၼင်ႇၸဝ်ႈၼႃးမိူင်းၼၢႆးၵေႃႈ ပီၼႆႉ ၵိၼ်းၸႂ်လၢႆလွင်ႈ ယွၼ်ႉၾူၼ်ၼမ် ၼမ်ႉၵႆႉထူမ်ႈၵေႃႈပိူင်ၼိုင်ႈ သိုၵ်းမၢၼ်ႈဢွၵ်ႇပိူင်ႁႄႉႁၢမ်ႈလၢႆလွင်ႈၵေႃႈပိူင်ၼိုင်ႈလႄႈ တႃႇမီးငိုၼ်းပၼ်ႇၵႃႈၼႂ်းၼႃႈႁေႃတေႃႇႁိူၼ်းဢမ်ႇငၢႆႈ။ မိူဝ်ႈလဵဝ်ၵေႃႈ သိုၵ်းမၢၼ်ႈႁၢမ်ႈတေႃႉသူင်ႇၶဝ်ႈဢွၵ်ႇၶၢႆတၢင်ႇတီႈလႄႈ တႃႇတေမီးငိုၼ်းလူင်းတိုၼ်းၵႂႃႇပွၵ်ႈၼႃႈပွၵ်ႈလိုၼ်း တေယၢပ်ႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဵမ်မိူဝ်ႈသိုၵ်းမၢၼ်ႈလႆႈလွင်ႈၵမ်ႉယၢၼ်မိူင်းၶႄႇသေ ၵမ်ၵိၼ်းသိုၵ်းၸၢဝ်းၶိူဝ်း ၸိူဝ်းယိုတ်းၵုမ်းမိူင်းတႆးပွတ်းႁွင်ႇမႃးလၢႆဝဵင်းၼၼ်ႉသေ ၵူၼ်းမိူင်းၵေႃႈထူပ်းၽွၼ်းတုမ်ႉယွၼ်ႈမၼ်းလၢႆၸိူဝ်ႉလၢႆပိူင်။ ၵူၼ်းမိူင်းၸိူဝ်းဢၼ်ယူႇၼႂ်းပိုၼ်ႉတီႈသိုၵ်းၸၢဝ်းၶိူဝ်းၵုမ်းဝႆႉၸိူဝ်းၼၼ်ႉၵေႃႈ ယၢပ်ႇၵိၼ်းတႃႇဢွၵ်ႇဝၢၼ်ႈတႂ်ႈမိူင်းၼိူဝ်။ ပေႃးၵႂႃႇပူၼ်ႉၶွပ်ႇလႅၼ်လိၼ်ဢၼ်သိုၵ်းၸၢဝ်းၶိူဝ်းၵုမ်းဝႆႉယဝ်ႉၼႆ လႆႈၵူဝ်သိုၵ်းမၢၼ်ႈၵူတ်ႇထတ်းထဵတ်ႈထၢမ်ထႅင်ႈ။ သိုၵ်းမၢၼ်ႈၵေႃႈသမ်ႉႁႄႉႁၢမ်ႈဢမ်ႇႁႂ်ႈၵူၼ်းမိူင်းၵဵဝ်ႇၶွင်ႈၸွမ်းသိုၵ်းၸၢဝ်းၶိူဝ်း။ မိူၼ်ၼင်ႇပိုၼ်ႉတီႈဢၼ်သိုၵ်းတဢၢင်းၵုမ်းၵမ်ၸိူဝ်းၼၼ်ႉ သိုၵ်းမၢၼ်ႈတိုၼ်းပၵ်းတႃပႂ်ႉတူၺ်းယူႇသေႇသေႇ ဢမ်ႇႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ဢွၵ်ႇတၢင်းၵႂႃႇတၢင်ႇဝၢၼ်ႈတၢင်ႇမိူင်းလႆႈလွတ်ႈလႅဝ်း။ ၵူၼ်းမိူင်းၵႂႃႇမႃးႁႃၵၼ်ၵေႃႈယၢပ်ႇလႄႈ တႃႇတေႃႉၶူဝ်းၵုၼ်ႇလႅၼ်ႈၸူးၵၼ်ဝဵင်းၼိုင်ႈလႄႈဝဵင်းၼိုင်ႈၵေႃႈ ၶႅၼ်းယၢပ်ႇၵိၼ်း။ ၵူၼ်းမိူင်းၼၢႆးၵေႃႈပိူင်လူင် ၽုၵ်ႇၶဝ်ႈဢဝ်ၶဝ်ႈယဝ်ႉ တၵ်းတေလႆႈသူင်ႇၶၢႆတၢင်ႇဝၢၼ်ႈတၢင်ႇဝဵင်း ၸင်ႇတေမီးငိုၼ်းတႃႇပၼ်ႇၵၢၼ်ၵူႈလွင်ႈလွင်ႈ။ မိူဝ်ႈလဵဝ်သမ်ႉတေတေႃႉတေသူင်ႇၸူးၵၼ်ၵေႃႈ သိုၵ်းမၢၼ်ႈႁႄႉႁၢမ်ႈၵူတ်ႇထတ်းဢမ်ႇပၼ်တေႃႉ။ တေတေႃႉၵႂႃႇတၢင်းတူၼ်ႈတီး တႃႇၵိၼ်တႃႇယမ်ႉၵူၺ်းၵေႃႈ ပေႃးပဵၼ်ယၢပ်ႇၼႆ ၵူၼ်းမိူင်းၼၢႆးၵေႃႉၼိုင်ႈလၢတ်ႈၼႄဝႆႉၼင်ႇၼႆ။ ၶဝ်ႈသၢၼ်လႄႈထူင်ၵူၺ်းၵေႃႈ ဢမ်ႇၶႂ်ႈပၼ်တႃႉဢေႃႈ။ ၸဝ်ႈၵႃးလႄႈဝႃႈ တႃႇၵိၼ်ႁဝ်းၼႆႉၼႆ ၸွင်ႇလႆႈတႃႉဢေႃႈ။ ယဝ်ႉၵေႃႈ မိူဝ်ႈၶူဝ်းၶွင်ၶႂ်ႈလုၵ်ႈၸိၼ်ႉဝႃႈ ဢီႈသင်လႄႈသင်ၸိူဝ်းၼႆႉၵေႃႈ ဢမ်ႇလႆႈၸဵပ်းၵႅမ်ႇၼႃႇၶႃႈလူး။ ၵေႃႈလဵဝ် ပေႃးပဵၼ်ၶွင်ထႆးတႄႉ ပၼ်ပူၼ်ႉမိူင်းၵွၼ်ႇၼႃႇ ၸႂ်ႉၶဝ်ႈၶႄႇၵၼ်ၼႂ်းဝဵင်းၵမ်းလဵဝ် ၶဝ်ဝႃႈ လႆႈဢဝ်ၵႂႃႇတင်းတွင်ႇၵျီးၵမ်းလဵဝ် ၼၼ်ႉၼႃႇၼေႃႈ။ မိူဝ်ႈဝၢၼ်ႈမိူင်းၼိမ်တႄႉ ၸဝ်ႈၶုၵ်ႉတမ်ၶဝ်ႈၼႂ်းမိူင်းၼၢႆးၵေႃႈ ၵႆႉသိုဝ်ႉဝႆႉလူင်ႈၼႃႈ ဝၢႆးသီၶဝ်ႈယဝ်ႉ တေႃႉသူင်ႇၶၢႆတေႃႇတၢင်ႇဝၢၼ်ႈတၢင်ႇဝဵင်းယူႇ။ ငဝ်းလၢႆးမိူဝ်ႈလဵဝ်တႄႉ ၸဝ်ႈၶုၵ်ႉၵေႃႈဢမ်ႇႁတ်းသိုဝ်ႉၶဝ်ႈဝႆႉ ယွၼ်ႉဝႃႈဢၼ်ၵဵပ်းဝႆႉၶဝ်ႈမိူဝ်ႈပီပူၼ်ႉမႃးၸိူဝ်းၼၼ်ႉ ယင်းပႆႇလႆႈၶၢႆၵေႃႈမီးဝႃႈၼႆ။ ၸဝ်ႈၼႃးမိူင်းၼၢႆးၵေႃႉၼိုင်ႈ သိုပ်ႇလၢတ်ႈၼင်ႇၼႆ။ ၶဝ်ဝႃႈတႄႉ ၽၢႆႇသိုဝ်ႉၶဝ်ႈၵေႃႈလီ ၽၢႆႇလူင်ပွင်ၸိုင်ႈၵေႃႈလီ ၶႃႈၶဝ်ၸွႆႈႁႃ ၽၼ်လွၵ်ႉၵၢတ်ႇၶဝ်ၼႆႉလႄႈ လီသေပိူၼ်ႈၼႃႇ ပေႃးဝႃႈ သိုပ်ႇဝႆႉၼႆလႄႈ ဝႃႈၶဝ်ယိုၼ်ႈမိုဝ်းၸွႆႈႁဝ်းတႄႉ ၵွႆႁဝ်းဝႃႈ မၼ်းၵွႆပီၼႆႉ ပေႃးပီၼႆႉ ဢမ်ႇၶၢႆလႆႈၵေႃႈ ဢမ်ႇမီးတိုၼ်းလၢင်း ထႅင်ႈႁႂ်ႈဢိတ်းဢဝ်ဝႃႈ ၵႂႃႇပီတေမႃးလႄႈ။ မိူင်းၼၢႆးၼႆႉ ၸဵမ်မိူဝ်ႈပူႇပၢၼ်မွၼ်ႇၵေႃႈ ဢွၼ်ၵၼ်ႁဵတ်းၼႃးမႃးလႄႈ ထိုင်မိူဝ်ႈလဵဝ် ဢွင်ႈတီႈဢၼ်ႁဵတ်းၼႃးၼႆႉ တိုၵ်ႉမီးယူႇ 9000 ဢေႇၵႃႉပၢႆ။ ၸိူဝ်းပွင်ပဵၼ်လႆႈၼမ်ၵေႃႈ ႁဵတ်းထိုင် 4-5 တူင်ႈ။ ၸိူဝ်းႁဵတ်းလူၺ်ႈၵႃႈမႃႇၵႃႈႁႅင်းၸဝ်ႈၵဝ်ႇမီးၵူၺ်းၵေႃႈ တီႈဢေႇသုတ်း တိုၼ်းႁဵတ်းယူႇ 1 တူင်ႈၸိူဝ်းၼႆႉ။ ပၢၼ်ပဵၼ်ၸဝ်ႈႁႆႈၸဝ်ႈၼႃးၼႆႉ ဢမ်ႇသူႈလႆႈၼမ်ႉမျၢတ်ႈၼမ်ႉတွၼ်းငၢႆႈငၢႆႈ။ ၶၢဝ်းမိူင်းယုင်ႈၼႆႉ ၵႃႈၸၢင်ႈၵူၼ်းမႃးၸွႆႈၵၢၼ်ၵေႃႈၵႃႈၶိုၼ်ႈ၊ ၵႃႈလိၼ်ပုၺ် ၵႃႈၶိူင်ႈၵမ်ႉၵႅမ်တႃႇၸႂ်ႉၼႂ်းတူင်ႈၼႂ်းၼႃးၵေႃႈၵႃႈၶၼ်သုင်။ ယွၼ်ႉဝႃႈသင်ၵေႃႈလႆႈသိုဝ်ႉဢဝ်လွၼ်ႉလွၼ်ႉၼႆ ၸဝ်ႈၼႃးၵေႃႉၼိုင်ႈလၢတ်ႈ။ ဝၢႆးဢဝ်ၶဝ်ႈၼႂ်းၼႃးယဝ်ႉ ၵူၼ်းမိူင်းၼၢႆးမီးၾိင်ႈၽုၵ်ႇၽၵ်းမီႇႁေႃႇႁိုဝ် ဢမ်ႇၼၼ် ၽၵ်းမီႇၶၢဝ် လႄႈ ထူဝ်ႇၼဝ်ႈၸိူဝ်းၼႆႉထႅင်ႈ။ ၵူၺ်းၵႃႈ သင်ဝႃႈၼႃးၵေႃႈႁဵတ်းယၢပ်ႇ ၶဝ်ႈၵေႃႈလႆႈဢေႇ သမ်ႉၶၢႆဢမ်ႇမီးၼမ်ႉမျၢတ်ႈၼမ်ႉတွၼ်းၼႆတႄႉ ငိုၼ်းတိုၼ်းတႃႇတေသိုပ်ႇၽုၵ်ႇၽၵ်းမီႇလႄႈ ထူဝ်ႇၼဝ်ႈၵေႃႈ ဢမ်ႇၸၢင်ႈဢဝ်လႂ်မႃးဝႃႈၼႆ။ မိူင်းၼၢႆးၼႆႉ ပေႃးၶၢႆၶဝ်ႈ တေၼပ်ႉပဵၼ်လေႃႉမၼ်းသေၶၢႆ။ ပီ 2024 ၼၼ်ႉ ၶဝ်ႈ 1 လေႃႉ ၶၢႆလႆႈငိုၼ်း 500,000 ပၢႆငိုၼ်းမၢၼ်ႈ။ ပီ 2025 ၼႆႉတႄႉ လႆႈ 400,000 ပျႃးၵူၺ်း။ 1 လေႃႉၼႆႉ မီးသီႇလင်၊ သီႇလင်သမ်ႉမီး 32 ၶႂၢႆး၊ 32 ၶႂၢႆးၼႆႉ မီး 240 ၸွႆႉဝႃႈၼႆ။ တႃႇသိုဝ်ႉတႃႇၶၢႆမၢၵ်ႇၶဝ်ႈတဝ်ႈၼမ်ႉ ၼႂ်းပိုၼ်ႉတီႈလႆႈၼႆႉ ၵူၼ်းမိူင်းၼၢႆးလႆႈၸႂ်ယႂ်ႇၼၢႆးၼႃႈ ႁိုဝ်ဢမ်ႇၼၼ် ပွႆးၸႃး။ သင်ဝႃႈၼၢႆးၼႃႈၵေႃႈ ဢမ်ႇသိုဝ်ႉဢဝ်သိုပ်ႇၵႂႃႇၶၢႆတၢင်ႇတီႈၵေႃႈ ၸဝ်ႈသူၼ်ၸဝ်ႈၼႃးၵေႃႈ ႁၢမ်းငိုၼ်းၶဝ်ႈ။ ၵွပ်ႈၼၼ် သင်မီးၶွမ်ႇပၼီႇ ဢၼ်ၸၢင်ႈသူင်ႇၶၢႆတေႃႇၼွၵ်ႈမိူင်းၵမ်းသိုဝ်ႈၼႆ ဢမ်ႇလၢႆးၼိုင်ႈၵေႃႈလၢႆးၼိုင်ႈ တိုၼ်းၸၢင်ႈလႆႈၶၢႆယူႇၼႆ ၸဝ်ႈၼႃးၵေႃႉၼိုင်ႈသိုပ်ႇလၢတ်ႈ။ ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ၼႆႉၵေႃႈ ၸဝ်ႈၼႃးမိူင်းၼၢႆး ႁူပ်ႉထူပ်းၵၼ်တီႈႁူင်းႁဵၼ်းပရႁိတတုမ်ႇမူဝ်း ႁူဝ်ဝဵင်းမိူင်းၼၢႆး ဢုပ်ႇၵုမ်ၵၼ်သပ်းလႅင်းၼႂ်းတွၼ်ႈၽုၵ်ႇသွမ်ႈလႄႈ တႃႇၵိၼ်ၸၢင်ႈႁႂ်ႈမီးပၵ်းမီးပိူင် ၼႂ်းငဝ်းလၢႆးဝၢၼ်ႈမိူင်းယုင်ႈ။ ၽူႈၶဝ်ႈႁူမ်ႈမီးၸမ် 400 ၵေႃႉ။ ၼႂ်းၼၼ်ႉ ပိူင်လူင်ၵေႃႈ ဢုပ်ႇၵၼ်လွင်ႈၵႃႈၸၢင်ႈလၢႆဝၼ်း၊ ပိူင်ဢၼ်တေလႆႈမီးတေႃႇၵူၼ်းမႃးၵိၼ်ၸၢင်ႈလၢႆဝၼ်း။ ၽွင်းႁဵတ်းၼႃးယူႇၼၼ်ႉၵေႃႈ ၸဝ်ႈၼႃးၼင်ႇၵၼ် တေလႆႈမေႃပိၼ်ႇပၢႆႇၸွႆႈထႅမ်ၵၼ် ႁႂ်ႈပဵၼ်ၽူႈႁူမ်ႈၽၵ်းဢၼ်လီတေႃႇၵၼ်ၼႆၸိူဝ်းၼႆႉ။ ပေႃးတူၺ်းပီ 2025 ၼႆႉ ဢမ်ႇၵွမ်ႉၸဝ်ႈၶဝ်ႈၵူၺ်း ၸဝ်ႈသူၼ်ၶဝ်ႈၵၢပ်ႇၶဝ်ၵေႃႈယၢပ်ႇဝႆႉ။ လႆႈလူင်းတိုၼ်းၼမ်သေ သမ်ႉလႆႈၶၢႆပေႃး ငိုၼ်းဢၼ်လႆႈမႃးၼၼ်ႉ တႃႇတေသိုဝ်ႉၸိူဝ်ႉမၼ်းမႃးၽုၵ်ႇထႅင်ႈၵူၺ်းၵေႃႈ ပေႃးပဵၼ်ယၢပ်ႇၼႆယဝ်ႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။